မႂ်ႇသုင်ၶႃႈ ဝၼ်းမိူဝ်ႈၼႆႉပဵၼ်ဝၼ်းထီႉ 22 လိူၼ်ထီႉ 11 ပီ 2024။ ၶႃႈၼၢင်းသႅင်ၵေႃႈ တေဢဝ်လိၵ်ႈဢၼ်ၶႃႈၼၢင်းသႅင်ၵေႃႈ ၵဵပ်းႁွမ်တွမ်တႅမ်ႈဝႆႉ မိူဝ်ႈပီ 2004၊ 2005၊ 2006 တႅမ်ႈတၢင်ႇဝႆႉၼႂ်းပပ်ႉသေ ၶိုၼ်းဢဝ်မႃးတႅမ်ႈတၢင်ႇထိုင် တီႈၼိူဝ်ၾဵတ်ႉပုၵ်ႉ မိူဝ်ႈပီ 2016 ပွၵ်ႈၼိုင်ႈ၊ မိူဝ်ႈပီ 2021 ထႅင်ႈပွၵ်ႈၼိုင်ႈ။ ဝၼ်းမိူဝ်ႈၼႆႉ ၶႃႈၼၢင်းသႅင်ၵေႃႈ တေၶိုၼ်းမႃးလိုမ်း ႁဵတ်းငဝ်းႁၢင်ႈသဵင် တၢင်ႇထိုင်ထႅင်ႈၵမ်းၼိုင်ႈၶႃႈဢေႃႈ။ လိၵ်ႈဢၼ်ၶႃႈႁဝ်းတေတၢင်ႇထိုင် ၼႂ်းဝၼ်းမိူဝ်ႈၼႆႉ တေမီးႁူဝ်ၶေႃႈၸိုဝ်ႈဝႃႈ လေႃႉ ၼႆၶႃႈဢေႃႈ။ မိူဝ်ႈပၢၼ်ၵွၼ်ႇၵွၼ်ႇ ႁၢၼ်ႉတေႃႇထိုင်ယၢမ်းမိူဝ်ႈလဵဝ် မိူင်းတႆး လဵင်ႉဝူဝ်းၵႂၢႆးတဵမ်ၶွၵ်ႈ ၸႂ်ႉတိုဝ်း ႁေႃႈလေႃႉဝူဝ်း လေႃႉၵႂၢႆး တၢင်ႇၶဝ်ႈ တၢင်ႇၼမ်ႉ တၢင်ႇမႆႉ တၢင်ႇၽိုၼ်း တၢင်ႇၽိူင်း တၢင်ႇၶူဝ်းသူၼ် တၢင်ႇၶူဝ်းၶွင် ၵႃႉၶၢႆ ဝၢၼ်ႈတႂ်ႈမိူင်းၼိူဝ် ၵၢတ်ႇတႂ်ႈၵၢတ်ႇၼိူဝ် ပွႆးလၢမ်း ပတ်းပိုၼ်ႉမိူင်းတႆးၶႃႈ။ တႃႇတေႁဵတ်းဢွၵ်ႇမႃး လေႃႉၼိုင်ႈသိူင်း ဢမ်ႇငၢႆႈငၢႆႈၼင်ႇၵဝ်ႇ လူဝ်ႇလႆႈႁဵတ်းပဵၼ် မေႃတိၼ်မေႃမိုဝ်း ၵူၼ်းႁူႉၸၵ်းမႆႉလီ ၵူၼ်းႁူႉတေဢဝ်မႆႉမဵဝ်းႁိုဝ် ႁဵတ်းႁိူၼ်းသုၼ်ႇပုၼ်ႈလႂ်လေႃႉ ၼႆၼၼ်ႉ ၸင်ႇတေပဵၼ်မႃး လေႃႉၼိုင်ႈသိူင်းၶႃႈ။ လေႃႉၼိုင်ႈသိူင်း ၸႂ်ႉတိုဝ်း မႆႉၸိင် မႆႉမူဝ်ႇ လဵၵ်း ၼင် သီႇမဵဝ်းၼႆႉသေ ႁဵတ်းဢွၵ်ႇမႃးပဵၼ် လေႃႉၼိုင်ႈသိူင်း။ ၶိူင်ႈလေႃႉၼိုင်ႈသိူင်း။ ၼိုင်ႈ ၵၢၼ်းၶေႃးလေႃႉ၊ သွင် ၵၢင်ႉၽႃႉလေႃႉ၊ သၢမ် ၵွၼ်ပွင်းလေႃႉ၊ သီႇ ပုၵ်းလုၵ်းလေႃႉ၊ ႁႃႈ ၶဵဝ်ႇလေႃႉ၊ ႁူၵ်း ၶဵဝ်ႇၵၢၼ်းလေႃႉ၊ ၸဵတ်း ၶဵဝ်ႈငဝ်ႈၼူမ်းလေႃႉ၊ ပႅတ်ႇ ၶဵဝ်ႈပၢႆၼူမ်းလေႃႉ၊ ၵဝ်ႈ ၶႅင်းၵူၼ်ႈလေႃႉ၊ 10 ၶွပ်ႇမၢၵ်ႇလေႃႉ၊ 11 ၶႃမၢၵ်ႇလေႃႉ၊ 12 ၶွပ်ႇပွင်းလေႃႉ၊ 13 ၶႅင်းႁိူၼ်းလေႃႉ၊ 14 ၶွၼ်ႉႁေႃႈလေႃႉ၊ 15 ငၢမ်ႈၵမ်ႉလေႃႉ၊ 16 ၸိမ်ႁူဝ်လေႃႉ၊ 17 ၸုၼ်ႁူဝ်လေႃႉ၊ 18 ၸၢၼ်းလေႃႉ၊ 19 သိၵ်ႈမၢၵ်ႇလေႃႉ၊ 20 သႄႈတုမ်လေႃႉ၊ 21 သၢတ်ႈပွင်းလေႃႉ၊ 22 သႄႈၶေႃးလေႃႉ၊ 23 သႄႈတူင်လေႃႉ၊ 24 သဝ်ၵၢင်ႉၽႃႉ၊ 25 တိင်ႇတုမ်လေႃႉ၊ 26 တူင်လေႃႉ၊ 27 ၼူၵ်ႉလေႃႉ၊ 28 ၼင်ႁူဝ်လေႃႉ၊ 29 ပွင်းလေႃႉ၊ 30 ပၢႆႉၶေႃးလေႃႉ၊ 31 ၽႃႁိူၼ်းလေႃႉ၊ 32 ၽၢင်ယၼ်လေႃႉ၊ 33 ၽႃဢိုတ်းၵူၼ်ႈလေႃႉ၊ 34 မၢၵ်ႇလေႃႉ၊ 35 ႁူၼ်းလေႃႉ၊ 36 ႁႅင်းႁိူၼ်းလေႃႉ၊ 37 ႁိူၼ်းလေႃႉ၊ 38 ႁႅင်းၽႃလေႃႉ၊ 39 ႁူဝ်ႁႅင်းၽႃလေႃႉ၊ 40 ႁၢဝ်းၸၢၼ်းလေႃႉ။ မၢႆတူဝ်မႄႈလိၵ်ႈ ၵ ၶ င ၸ သ တ ၼ ၽ မ ပ လ ႁ မီးၶိူင်ႈမၢႆ 12 မဵဝ်း ၸင်ႇပဵၼ်လေႃႉၼိုင်ႈသိူင်း တဵမ်တဵမ်ထူၼ်ႈထူၼ်ႈၶႃႈယဝ်ႉ။ မႂ်ႇသုင်ၶႃႈ။